မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 25 လိူၼ်ထူၼ်ႈ 2 ပီ 2026 ယၢမ်းႁူဝ်ၶမ်ႈ 6 မူင်းၼႆႉၶႃႈၼႃႇ။ ႁူပ်ႉထူပ်းတင်းၶႃႈ ပႃႈၼၢင်းၶႃႈ ယူႇႁိူၼ်းဢၢၼ်ႇၶၢဝ်ႇ။ ဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇၶိုတ်းတၼ်း ဢၼ်မီးမႃးၼႂ်းဝၼ်းမိူဝ်ႈၼႆႉၼႆႉၶႃႈၼေႃႈ။ ၶၢဝ်ႇဢၼ်လိုဝ်းလင်ယူႇတင်းဝၼ်း ဝၼ်းမိူဝ်ႈၼႆႉတႄႉၵေႃႈ တေမီးၶၢဝ်ႇႁူဝ်ၼႆႉၼႆႉၶႃႈၼႃႇ။ ၼၢင်းယိင်းၵေႃႉၼိုင်ႈ ဢၼ်ၶၢႆႁၢၼ်ႉၶၢႆၵုၼ်ႇ ၼႂ်းပွၵ်ႉ 5 ဝဵင်းလႃႈသဵဝ်ႈ ထုၵ်ႇၺႃးလၵ်ႉပႃးတူဝ်ၵႂႃႇ ဝႃႈၼႆၶႃႈၼေႃႈ။ ပိူင်ပဵၼ်မၼ်းတႄႉၵေႃႈ ပဵၼ်ၼႂ်းဝၼ်းထီႉ 24 လိူၼ်ထူၼ်ႈ 2 ပီ 2026 ပူၼ်ႉမႃး ယၢမ်းႁူဝ်ၶမ်ႈ 4 မူင်းၶိုင်ႈ ပၢႆပၢႆၼႆႉ ၼႂ်းပွၵ်ႉ 5 ဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇၼႆႉၶႃႈၼႃႇ။ ၸိုဝ်ႈႁၢၼ်ႉၶၢႆၵုၼ်ႇၸေးၸေးၼႆႉ ႁွင်ႉဝႃႈ တွမ်ႇၸႃးၵုင်ႇသူင်သႂ်ႇၼႆႉၶႃႈၼေႃႈ။ တေမီးၼၢင်းယိင်းၸဝ်ႈၶွင်ႁၢၼ်ႉၼႆႉၶႃႈၼေႃႈ ၽွင်းတိုၵ်ႉၼင်ႈပႂ်ႉႁၢၼ်ႉ တီႈၶၢႆၶွင်ယူႇၼၼ်ႉ မီးၵူၼ်းၸုမ်းၼိုင်ႈ ဢမ်ႇႁူႉၸုမ်းႁူႉၽၢႆႇသေ ၶဝ်ႈမႃးတီႉၺွပ်းတူဝ်မၼ်းၼၢင်းၵႂႃႇ ဝႃႈၼႆၶႃႈၼႃႇ။ ၽူႈၸၢႆးသၢမ်ၵေႃႉၼႆႉ ပႃးၵွင်ႈပႃးမိတ်ႈမႃးၼႆၶႃႈၼေႃႈ။ ဢဝ်ၵွင်ႈငႃႈသေၵေႃႈ မႃးဢဝ်တူဝ်မၼ်းၼၢင်းၵႂႃႇ ဝႃႈၼႆၶႃႈၼႃႇ။ ပုၵ်ႉၼႃႈပုၵ်ႉတႃႁေလႄႈ ဢမ်ႇလႆႈပႆႇႁူႉလႆႈဝႃႈ ပဵၼ်ၸုမ်းလႂ်ၼႆၶႃႈၼေႃႈ။ ၼႆႉၵေႃႈပဵၼ်ဢၼ်ၶၢဝ်ႇ ဢၼ်လီလႆႈတူၵ်းၸႂ်လႆႈတိုၼ်ႇတႄႉၼႆၶႃႈၼႃႇ။ ပူၼ်ႉမႃးလိူၼ်ပူၼ်ႉၵူၺ်း ႁဝ်းၶႃႈတိုၵ်ႉလႆႈငိၼ်းဝႃႈ မီးၵူၼ်းၶဝ်ႈမိူဝ်းၸူၼ်ႁၢၼ်ႉၶမ်း လႆႈၵႂႃႇၶမ်း 5 ၸွႆႉ လႆႈငိုၼ်းလၢႆပၢၵ်ႇၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ လႆႈငိၼ်းထႅင်ႈယဝ်ႉၶႃႈ။ ၽွင်းယၢမ်းၼႂ်းဝီႇတီႇဢူဝ်ႇတႄႉ ဢၼ်ၶႃႈလႆႈႁၼ်ၶႃႈၼႃႇ ၼႂ်း CC camera တီႈႁိူၼ်းၶဝ်ၼၼ်ႉၵေႃႈ လႆႈႁၼ်မီးၽူႈၸၢႆးၶႃႈ မိူၼ်ၸိူင်ႉႁဵတ်းၵဵင်ႈ ၶဝ်ႈမႃးသိုဝ်ႉၶူဝ်းၶွင်ဢွၼ်တၢင်းႁေၵေႃႈ ၸင်ႇလႆႈထူပ်းၵွင်ႈငႃႈမၼ်းသေ ဢဝ်တူဝ်မၼ်းၼၢင်းၵႂႃႇဝႆႉၼၼ်ႉၵေႃႈ မႃးၸၼ်ဢွၵ်ႇငိုၼ်း ၼႂ်းတီႈၵဵပ်းငိုၼ်းမၼ်းၼၼ်ႉသေ ဢဝ်ၵႂႃႇပႃးငိုၼ်းဢၼ်ၶၢႆလႆႈၶူဝ်းၶွင်ၸိူဝ်းၼႆႉၼႆၶႃႈၼႃႇ။ ၵူၼ်းႁိမ်းႁွမ်းလႄႈ ၵူၼ်းမိူင်းပိုၼ်ႉတီႈတႄႉၵေႃႈ ၶၢတ်ႈလမ်ႉဝႃႈ လႅပ်ႈတေဢဝ်တူဝ်မၼ်းၼၢင်း လၵ်ႉပႃးတူဝ်ၵေႃႈ တေႁွင်ႉ တေယွၼ်းၶိုၼ်း တေလႆႈဝႃႈ ႁႂ်ႈဢဝ်ငိုၼ်းမႃးထုတ်ႇပဵၼ်ပႆသွႆးၼၼ်ႉၶႃႈၼႃႇၼေႃႈ။ လႅပ်ႈတေပဵၼ်ၸိူင်ႉၼၼ်ၼႆၶႃႈ။ ၼၢင်းယိင်းၵေႃႉၼႆႉတႄႉၵေႃႈ ပဵၼ်ၸၢဝ်းၶိူဝ်းၶႄႇ ဢၼ်ၵိူတ်ႇၼႂ်းမိူင်းမၢၼ်ႈ ဝႃႈၼႆၶႃႈၼႃႇ။ ၼႆႉၵေႃႈႁူဝ်ၼိုင်ႈၼႆၶႃႈၼေႃႈ။ ယူႇတီႈလႂ်ၵေႃႈ ႁဝ်းၶႃႈဢမ်ႇလွတ်ႈၽေးၼႆၵေႃႈ တိုၵ်ႉထွမ်ႇ တိုၵ်ႉလၢတ်ႈယူႇၵူႈဝၼ်းၵေႃႈ ဢမ်ႇထၢင်ႇဢမ်ႇထိူမ်သေ ၺႃးၵႂႃႇထႅင်ႈၸိူင်ႉၼႆ ၼႆႉၵေႃႈလႆႈဝႃႈပဵၼ်ၶၢဝ်ႇ ဢၼ်လီလႆႈတူၵ်းၸႂ်ထႅင်ႈႁူဝ်ၼိုင်ႈ တွၼ်ႈတႃႇဝၼ်းမိူဝ်ႈၼႆႉၼႆၶႃႈ။ သိုပ်ႇသေၵေႃႈ ႁဝ်းၶႃႈမႃးထွမ်ႇတူၺ်းထႅင်ႈၶၢဝ်ႇႁူဝ်ၼႆႉၼႆၶႃႈၼႃႇ။ တၢင်းၶဝ်ႈတၢင်းဢွၵ်ႇဝဵင်းလႃႈသဵဝ်ႈ ၸုမ်းၵူဝ်းၵၢင်ႉၶဝ် ၸႅတ်ႈထတ်းႁၢဝ်ႈႁႅင်း ဝႃႈၼႆၶႃႈ။ ၶွမ်ႇသျိၼ်ႇသိုၵ်းမၢၼ်ႈသမ်ႉ ဢိုတ်းပိၵ်ႉပႅတ်ႈသဵၼ်ႈတၢင်းၵမ်ႈၽွင်ႈ ဝႃႈၼႆၶႃႈ။ ၼႆႉၵေႃႈ ယွၼ်းၶွပ်ႈၸႂ်ထိုင် သိုဝ်ႇၶၢဝ်ႇ သျၢၼ်းၼိဝ်း ၽၢႆႇမၢၼ်ႈၼႆၶႃႈၼေႃႈ။ ယၢမ်းတေႃႈလဵဝ် ၼႂ်းဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇၼႆႉ ၶွမ်ႇသျိၼ်ႇသိုၵ်းမၢၼ်ႈသမ်ႉ ဢိုတ်းႁႄႉပႅတ်ႈသဵၼ်ႈတၢင်းၵမ်ႈၽွင်ႈ ဝႃႈၼႆၶႃႈ။ ၽၢႆႇၵူဝ်းၵၢင်ႉသမ်ႉ တင်ႈၵဵတ်ႉတင်ႈလၢၼ်ႇသေ ၸႅတ်ႈထတ်းႁၢဝ်ႈႁႅင်း ဝႃႈၼႆၶႃႈၼႃႇ။ ဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇၼႆႉ ပေႃးပဵၼ် 12 ပွၵ်ႉ ၼႂ်းဝဵင်းတႄႉၵေႃႈ တေပဵၼ်ၽၢႆႇၶွမ်ႇသျိၼ်ႇသိုၵ်းမၢၼ်ႈၶဝ် ၵုမ်းၵမ်လႄႈ တူၺ်းထိုင်ဢုပ်ႉပိူင်ႇ ပေႃးလိူဝ်ၼၼ်ႉ ဢၼ်ပဵၼ်ၼွၵ်ႈဝၢၼ်ႈႁိမ်းႁွမ်း မႄႈႁၢၼ်ၶဝ်သင်ၶဝ် ၸိူဝ်းၼႆႉတႄႉၵေႃႈ တေပဵၼ်ၼႃႈတီႈ MNDAA ၵူဝ်းၵၢင်ႉၵုမ်းၵမ်ၼႆၶႃႈ။ ယွၼ်ႉပိူဝ်ႈၼၼ်လႄႈ လူတ်ႉၵႃးဢၼ်လုၵ်ႉၽၢႆႇၶွမ်ႇသျိၼ်ႇသိုၵ်းမၢၼ်ႈဢွၵ်ႇၵႂႃႇၵေႃႈ မိူၼ်တင်းလႆႈဢမ်ႇၸႅတ်ႈထတ်းသေတႃႉ မိူဝ်ႈလဵဝ်တႄႉ ၽၢႆႇၵူဝ်းၵၢင်ႉၼႆႉ တင်ႈၵဵတ်ႉတင်ႈလၢၼ်ႇသေ ၸႅတ်ႈထတ်းႁၢဝ်ႈႁၢဝ်ႈႁႅင်းႁႅင်း ဝႃႈၼႆၶႃႈၼႃႇ။ လုၵ်ႉလႃႈသဵဝ်ႈဢွၵ်ႇမႃး ႁႂ်ႈတေၵႂႃႇတၢင်းသႅၼ်ဝီၼႆႉၵေႃႈ ၸႅတ်ႈႁၢဝ်ႈႁႅင်းၼႆၶႃႈၼေႃႈ။ ၵူႈပွၵ်ႈၼႆႉတႄႉ ဢမ်ႇၸႅတ်ႈၸိူင်ႉၼႆၼႆၶႃႈၼႃႇ။ ပေႃးဝႃႈလုၵ်ႉၽၢႆႇတၢင်းသႅၼ်ဝီမႃးႁေ တေၶဝ်ႈလႃႈသဵဝ်ႈၼႆၵေႃႈ သမ်ႉမႃးၸႅတ်ႈထႅင်ႈၼႆၶႃႈၼႃႇ။ ၼႆႉၵေႃႈ ဢမ်ႇသၢၵ်ႈသႃႇသေလၢႆၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ယၢမ်းတေႃႈလဵဝ် လႄႈဝႃႈ သွင်ၸုမ်း TNLA တဢၢင်းလႄႈ MNDAA ၵူဝ်းၵၢင်ႉၶဝ် ဝႃႈႁေ ၶဵင်ႇၺွပ်းၵူၼ်းသိုၵ်းၵၼ်ဝႆႉႁေ မီးလွင်ႈၶဵင်ႈၶႅင်တေႃႇၵၼ် ၸဵမ်မိူဝ်ႈပူၼ်ႉမႃး ဝၼ်းထီႉ 13 ၼၼ်ႉ သွင်ပၢႆးသွင်ၽၢႆႇၼႆႉၵေႃႈ လႆႈႁဵတ်းၸိူင်ႉၼႆၼႆၶႃႈၼေႃႈ။ ဢၼ်ႁၢဝ်ႈႁႅင်းၼႆႉၵေႃႈ တေပဵၼ်ၸုမ်းၵူဝ်းၵၢင်ႉၼႆၶႃႈၼႃႇ။ ၸႅတ်ႈထတ်းႁၢဝ်ႈႁႅင်းႁႅင်း ၼႂ်းၼႃႈတီႈၶဝ်ၸိူဝ်းၼႆႉၵေႃႈ ဢမ်ႇပၼ်ၸၢဝ်းၶိူဝ်းတဢၢင်း လတ်းၽၢၼ်ႇၵႂႃႇမႃးၸိူဝ်းၼႆႉၼႆၶႃႈ။ လႆႈဝႃႈၶႅင်ၶေႃႈတႄႉတႄႉဝႃႈဝႃႈ ၽၢႆႇတဢၢင်းတႄႉၵေႃႈ ႁဝ်းၶႃႈဢမ်ႇပႆႇလႆႈငိၼ်းသင် မွၵ်ႈၼၼ်ႉၼႆၶႃႈၼႃႇ။ ၼႂ်းၼႃႈတီႈတဢၢင်း ၸႅတ်ႈထတ်းႁၢဝ်ႈႁႅင်း ဢမ်ႇပၼ်ၵူၼ်းၵႂႃႇမႃး ၼႂ်းၼႃႈတီႈၶဝ်။ လိူဝ်ၼၼ်ႉၵေႃႈ ႁႄႉႁၢမ်ႈပႃးၶိူင်ႈၼမ်ႉမၼ်းၸၢၵ်ႈ ဢၼ်တေၵႂႃႇတၢင်းဝဵင်းၼမ်ႉတူႈ ဢၼ်ပဵၼ်ၼႃႈတီႈ TNLA ၶဝ်ၵုမ်းၵမ်ၸိူဝ်းၼႆႉၼႆၶႃႈၼေႃႈ။ လႆႈဝႃႈ လၢႆဢၼ်လၢႆမဵဝ်းၼႆၶႃႈၼႃႇ။ ၵူဝ်းၵၢင်ႉၼႆႉ လႆႈဝႃႈဢဝ်ၵျၢမ်းတႄႉတႄႉၼႆၶႃႈ။ ၼႆႉၵေႃႈႁူဝ်ၼိုင်ႈၼႆၶႃႈၼေႃႈ။ ၶွမ်ႇသျိၼ်ႇသိုၵ်းမၢၼ်ႈသမ်ႉ မိူဝ်ႈပူၼ်ႉမႃးၼႆႉၵေႃႈ တေမီးလွင်ႈပိၵ်ႉထတ်း ဢိုတ်းပိၵ်ႉပႅတ်ႈသဵၼ်ႈတၢင်းၵမ်ႈၽွင်ႈ ဢၼ်မီးၼႂ်းဝဵင်းလႃႈသဵဝ်ႈလႄႈ ဢၼ်တေၵႂႃႇတၢင်းၼွၵ်ႈဝဵင်းၼႆၶႃႈ။ လုၵ်ႉတီႈဝဵင်းလႃႈသဵဝ်ႈ တႃႇတေမႃးဝၢၼ်ႈၼမ်ႉၸၼ်ၼႆၶႃႈၼႃႇ။ ၼမ်ႉၸၢမ်ၼႆၶႃႈ ႁိုဝ် ၽၢႆႇတႆးႁဝ်း တၢင်းမၢၼ်ႈတႅမ်ႈဝႆႉဝႃႈ လိၵ်ႈၼမ်ႉၸၼ်ၼႆၶႃႈၼႃႇ။ တႄႇဢိုတ်းပိၵ်ႉမႃး ၸဵမ်မိူဝ်ႈၾႅပ်ႇဝႃႇရီႇ လိူၼ်မႂ်ႇမႃးၼႆႉၼႆၶႃႈ တေႃႇထိုင်ဝၼ်းထီႉ 24 ၼႆႉသမ်ႉ မႃးဢဝ်ထူင်သၢႆးထူင်သင်သေ ႁႄႉဝႆႉ ဢမ်ႇပၼ်ၵႂႃႇမႃးၼႆၶႃႈၼႃႇ။ ၼႆႉၵေႃႈ ထႅင်ႈႁူဝ်ၼိုင်ႈၼႆၶႃႈၼေႃႈ။ ၵမ်းၼႆႉၶႃႈ မႃးထွမ်ႇတူၺ်းထႅင်ႈၶၢဝ်ႇႁူဝ်ၼႆႉၽွင်ႈၶႃႈ။ ၵူၼ်းပၢႆႈၽေးသိုၵ်း ႁဵင်ပၢႆ ၼႂ်းၸႄႈဝဵင်းမွၵ်ႇမႆႇ လူဝ်ႇတၢင်းၸွႆႈထႅမ် ၶဝ်ႈၼမ်ႉတၢင်းၵိၼ်။ တႄႇႁၢင်လိူၼ်ၾႅပ်ႇဝႃႇရီႇမႃးၼႆႉ ပၢင်တိုၵ်းၼႂ်းဢိူင်ႇၵိူၼ်ႇတူလူင် ၸႄႈဝဵင်းမွၵ်ႇမႆႇ ၸိုင်ႈတႆးပွတ်းၸၢၼ်း ယဵၼ်ဝႆႉသေတႃႉ ၵူၼ်းပၢႆႈၽေးသိုၵ်း ပႆႇၸၢင်ႈပွၵ်ႈမိူဝ်းႁိူၼ်းယေးၽႂ်မၼ်း လူဝ်ႇတၢင်းၸွႆႈထႅမ် ၶဝ်ႈၼမ်ႉတၢင်းၵိၼ် ဝႃႈၼႆၶႃႈ။ တႄႇဝၼ်းထီႉ 1 လိူၼ်ၸၼ်ႇဝႃႇရီႇမႃးၼႆႉ သိုၵ်းမၢၼ်ႈတင်း ပျီႇတူႉၸိတ်ႉ ပဢူဝ်း PNO ထူဝ်းသိုၵ်း ၸူးငဝ်ႈငုၼ်း တပ်ႉသိုၵ်း PNLA တီႈဝၢၼ်ႈပၢင်မၢၵ်ႇ ဢိူင်ႇၵိူၼ်ႇတူလူင် ဝဵင်းမွၵ်ႇမႆႇသေ ႁဵတ်းႁႂ်ႈၵူၼ်းဝၢၼ်ႈႁႃႈဝၢၼ်ႈ ႁူဝ်ၵူၼ်းႁဵင်ပၢႆ လႆႈငိူင်ႉဝႄႈပၢင်သိုၵ်း ဝႃႈၼႆၶႃႈ။ ၵူၼ်းဝၢၼ်ႈႁဵင်ပၢႆ ဢၼ်လႆႈပၢႆႈၽေးသိုၵ်းယူႇယၢမ်းလဵဝ်ၼႆႉ ပဵၼ်ၵူၼ်းဝၢၼ်ႈႁမ်းပွႃး ဝၢၼ်ႈၼွင်ထဝ် ဝၢၼ်ႈပၢင်မၢၵ်ႇ ၸိူဝ်းၼႆႉ ငိူင်ႉပၢႆႈၽေးသိုၵ်းၵႂႃႇယူႇတၢင်းဝၢၼ်ႈၼႃးႁီး ယၢမ်းလဵဝ် လူဝ်ႇတၢင်းၸွႆႈထႅမ် ၶဝ်ႈၼမ်ႉတၢင်းၵိၼ် တင်းၼမ်တင်းလၢႆၼႆၶႃႈၼႃႇ။ ပဢူဝ်းၼင်ႇၵၼ်ၵေႃႈ မီးလွင်ႈယိုဝ်းၵၼ်ၶိုၼ်းၼေႃႈ ၼႆၶႃႈၼေႃႈ ၼႂ်းပီၼႆႉမႃး။ ယဝ်ႉၵေႃႈ မႃးထွမ်ႇတူၺ်းထႅင်ႈၶၢဝ်ႇႁူဝ်ၼႆႉၽွင်ႈၶႃႈ။ မီးၸုမ်း SRT ၶဝ်ၵဵပ်းၶေႃႈမုၼ်းဝႆႉဝႃႈ ႁႅင်းၵၢၼ်ယၢၼ်မိူင်း မိူင်းႁူမ်ႈတုမ်မျၢၼ်ႇမႃႇ ဢၼ်ၽႅဝ်ယူႇၼွၵ်ႈမိူင်း လၢႆလၢႆမိူင်းၸိူဝ်းၼႆႉ ဢၼ်ၺႃးထုၵ်ႇတီႉၺွပ်းတူဝ်သေ သူင်ႇမိူဝ်းၶိုၼ်းမိူင်းမၢၼ်ႈၼႆႉ တင်းမူတ်းမီးၵႂႃႇ 17,000 ပၢႆယဝ်ႉၼႆၶႃႈၼေႃႈ ၼႂ်းၶၢဝ်းတၢင်း 2 ပီၼႆၶႃႈၼႃႇ။ ယွၼ်ႉပိူဝ်ႈဝႃႈ ၵူၼ်းၼုမ်ႇၼႂ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉ လႆႈထူပ်းၺႃးလွင်ႈၶွင်ႉၶမ် လႄႈ ၵၢၼ်မိူင်းၵၢၼ်သိုၵ်းၼႆၶႃႈၼေႃႈ။ ၵၢၼ်သိုၵ်းၼႆႉၵေႃႈ တႄႇဢဝ်ဢႃႇယု 18 တေႃႇထိုင် 35 ပီၼႆႉ ႁႂ်ႈႁၢပ်ႇထၢမ်းၵၢၼ်သိုၵ်းၵူႈၵေႃႉၼႆလႄႈ ၵူၼ်းၼုမ်ႇၶၢတ်ႈၸႂ်ဢွၵ်ႇပၢႆႈၵၼ် ၵူႈလွၵ်းၵူႈလၢႆးၼႆၶႃႈၼေႃႈ။ လိူဝ်ၼၼ်ႉၵေႃႈ ၼႂ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉ ဢမ်ႇမီးၵၢၼ်ငၢၼ်း တႃႇတေႁႂ်ႈပေႃးလဵင်ႉလူလဵင်ႉတွင်ႉတူဝ်ၵဝ်ႇၵႂႃႇလႄႈ လႄႈ ၸင်ႇလႆႈဢွၵ်ႇၼွၵ်ႈမိူင်းၼႆၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ တႄႇဢဝ်ပီ 2024 ၸၼ်ႇဝႃႇရီႇ တေႃႇထိုင်ပီ 2026 ၸၼ်ႇဝႃႇရီႇ ၶၢဝ်းတၢင်း 2 ပီၼႆႉ ၽၢႆႇ SRT ၶဝ်လႆႈၵဵပ်းၶေႃႈမုၼ်းမီးဝႆႉၼင်ႇၼႆ ၸဵမ်ဢဝ်မိူင်းထႆး မလေးသျႃး မိူင်းလၢဝ်း ဢိၼ်းတီးယႃး ၸိူဝ်းၼႆႉၼႆၶႃႈၼေႃႈ။ တင်းမူတ်းမူတ်းသဵင်ႈသဵင်ႈ မီးၵႂႃႇ ယွၼ်းၼွမ်းၶႃႈ 160,000 ၵမ်းၶႃႈၼႃႇ တူဝ်လိၵ်ႈမၼ်းလႅင်ႉၼႃႇ။ ဢေႃႈ မီးယူႇ 16,836 ၵေႃႉယဝ်ႉ ဝႃႈၼႆၶႃႈၼႃႇ။ ၼႂ်းၵႃႈႁူဝ်ယွႆႈမၼ်းတႄႉၵေႃႈ တီႈမလေးသျႃးၼႆႉ မီးၵႂႃႇ 5,800 ပၢႆယဝ်ႉ၊ မိူင်းထႆးမီးၵႂႃႇ 10,965 ၵေႃႉ၊ တီႈမိူင်းလၢဝ်း 17 ၵေႃႉ၊ ဢိၼ်းတီးယႃးမီး 53 ၵေႃႉၼႆၶႃႈၼေႃႈ။ ပဵၼ်ၸိူင်ႉၼႆၼႆၶႃႈၼႃႇ။ ပေႃးဝႃႈထုၵ်ႇၺႃးၵေႃႈ ၶိုၼ်းထုၵ်ႇသူင်ႇမိူဝ်းမိူင်းႁူမ်ႈတုမ်မျၢၼ်ႇမႃႇ။ ၵမ်ႈၽွင်ႈၸႃႉ ဢၼ်ဢႃႇယုတိုၵ်ႉမီး တိုၵ်ႉလႆႈ တိုၵ်ႉၼုမ်ႇ တိုၵ်ႉႁႅင်းၼႃႇၵေႃႈ ၺႃးသူင်ႇၵႂႃႇ ႁႂ်ႈသွၼ်ၵၢၼ်သိုၵ်း ပွႆႇၵႂႃႇၼႃႈသိုၵ်း ၸိူဝ်းၼႆႉၼႆၶႃႈၼေႃႈ။ ၼႆႉၵေႃႈႁူဝ်ၼိုင်ႈ။ ၵမ်းၼႆႉ မႃးထွမ်ႇတူၺ်းထႅင်ႈၶၢဝ်ႇၶမ်းသၢင်ႈငဝ်း ပီႈၼွင်ႉဝဵင်းလႃႈသဵဝ်ႈ ၵူၼ်းပိုၼ်ႉတီႈၵမ်ႈၽွင်ႈၼႆၶႃႈၼႃႇ ၵူဝ်ပၢင်တိုၵ်းပဵၼ်ၶိုၼ်းလႄႈ ဢွၼ်ၵၼ်မႆႈၸႂ်မႆႈၶေႃးသေ မီးၵူၼ်းထၢမ်ၶၢႆတီႈလိၼ်လႄႈႁိူၼ်းယေး ၼႂ်းဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇ တင်းၼမ်တင်းလၢႆ ဝႃႈၼႆၶႃႈ။ ၼႂ်းဝၼ်းထီႉ 25 ၼႆႉၵေႃႈ ၶၢဝ်ႇၶမ်းသၢင်ႈငဝ်း တႅမ်ႈဝႆႉၼင်ႇၼႆ။ ယၢမ်းတေႃႈလဵဝ် ပိူင်ပဵၼ်ၼႂ်းဝဵင်းလႃႈသဵဝ်ႈ ယၢမ်းလဵဝ်ၼႆႉ ၽၢႆႇၶွမ်ႇသျိၼ်ႇသိုၵ်းမၢၼ်ႈၼႆႉၵေႃႈ ၵဵပ်းဢဝ်သဵၼ်ႈမၢႆႁူဝ်ၼပ်ႉၵူၼ်း ဢၼ်မီးၼႂ်းပွၵ်ႉၼႂ်းယွမ်ႇ တႄႇၵဵပ်းႁႅင်းၵူၼ်းသိုၵ်းမႂ်ႇၼႆၶႃႈၼႃႇ။ လိူဝ်ၼၼ်ႉၵေႃႈ ၽၢႆႇၵူဝ်းၵၢင်ႉၼႆႉၵေႃႈ ၵဵပ်းယွၼ်းပႃးၼႆၶႃႈၼေႃႈ။ ၼႆႉပဵၼ်ၽၢႆႇၵၢၼ်သိုၵ်းၶႃႈၼႃႇ။ ပေႃးတေမႃးထွမ်ႇတူၺ်းၵေႃႈ ၸွမ်းၼင်ႇဢၼ်ၶဝ်ၵႂႃႇႁူပ်ႉထူပ်းၵၼ်ၸိူဝ်းၼၼ်ႉၵေႃႈ မိူၼ်ႁၢင်ႈၶဵင်ႈၶႅင်တေႃႇၵၼ် သိုၵ်းမၢၼ်ႈၵေႃႈ ထႅမ်ဢဵၼ်ႁႅင်းသိုၵ်းဝႆႉၼင်ႇၼႆၼႆလႄႈ ၵူၼ်းမိူင်းၵေႃႈ ဢွၼ်ၵၼ်မႆႈၸႂ် ၵူဝ်ပဵၼ်ပၢင်တိုၵ်းထႅင်ႈၼႆသေ ၵမ်ႈၽွင်ႈၵေႃႈ ပေႃးပဵၼ်ၼွၵ်ႈဝဵင်းလႃႈသဵဝ်ႈၵမ်ႈၽွင်ႈၼႆႉ ပေႃးတႄႇၶုတ်းလုၵ်း တႃႇတေပၢႆႈၽေးသိုၵ်း ပၢႆႈၽေးမၢၵ်ႇထႅင်ႈယူႇယဝ်ႉ။ ၵမ်ႈၽွင်ႈၵေႃႈ ႁႃၶၢႆတီႈလိၼ်တီႈႁိူၼ်း ၸိူဝ်းၼႆႉ တင်းၼမ်တင်းလၢႆ ဝႃႈၼႆၶႃႈ။ ၼႆႉၵေႃႈ ပိူင်ပဵၼ်ပီႈၼွင်ႉဝဵင်းလႃႈသဵဝ်ႈၶဝ်ၼႆၶႃႈၼေႃႈ။ ၽၢႆႇဝဵင်းတူၼ်ႈတီး မိူင်းတႆးပွတ်းၸၢၼ်းၼႆႉၵေႃႈ ဢမ်ႇလႆႈယူႇသႃႇမိူၼ်ၵၼ်ၼႆၶႃႈၼႃႇ။ ၼႂ်းလိူၼ်ၾႅပ်ႇဝႃႇရီႇမႃးၼႆႉ ႁၢဝ်ႈႁၢဝ်ႈႁႅင်းႁႅင်းၼႆၶႃႈ။ ၽၢႆႇၶွမ်ႇသျိၼ်ႇသိုၵ်းမၢၼ်ႈ ႁူမ်ႈပွင်ၵၼ်တင်းၵၢင်ႉၵႄႇ ၼႂ်းပွၵ်ႉၼႂ်းယွမ်ႇ ၶဝ်ႈမိူဝ်းၸတ်းထတ်းသဵင်ႈမၢႆမုင်ႉႁေႃႁိူၼ်း ဢၼ်မီးၼႂ်းပွၵ်ႉၼႂ်းယွမ်ႇ ယိူင်းဢၢၼ်းၶဝ်တႄႉ ၶႂ်ႈၺွပ်းၵႂႃႇႁဵတ်းသိုၵ်းၼႆၶႃႈၼေႃႈ။ ဢၼ်ပဵၼ်ၸႃႉၸိူဝ်းၵူၼ်းတၢင်ႇတီႈတၢင်ႇလႅၼ် မႃးယူႇသဝ်းၼႂ်းဝဵင်းတူၼ်ႈတီးၼႆႉ တေၺႃးၵႂႃႇတင်းၼမ် ဝႃႈၼႆၶႃႈၼေႃႈ။ လိူဝ်ၼၼ်ႉၵေႃႈ ၼိူဝ်သဵၼ်ႈတၢင်းသၢႆတၢင်း ၵၢင်ၶမ်ႈၵၢင်ၶိုၼ်း တီႈယၢဝ်းၵူၼ်း တီႈမီးၵူၼ်း လၢၼ်ႉ ႁၢၼ်ႉၶၢႆပီးယႃး ႁၢၼ်ႉၶၢႆတၢင်းၵိၼ်ယွႆႈၵိၼ်ယမ်ႉ ၸိူဝ်းၼႆႉၵေႃႈ ၶဝ်ႈမိူဝ်းတီႉၺွပ်းၵႂႃႇ မီးတင်းၼမ်ၼႆၶႃႈၼႃႇ။ လိူဝ်ၼၼ်ႉၵေႃႈ ၼၢင်းယိင်းၼႆႉၵေႃႈ လႆႈတႄႇႁၢပ်ႇၵၢၼ်သိုၵ်းဢေႃႈၼႆၶႃႈၼေႃႈ။ ၶၢဝ်းယၢမ်းၶႃႈၵေႃႈ တေတဵမ်ထႅင်ႈယဝ်ႉၶႃႈ။ ၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၶႃႈ။ မႂ်ႇသုင်ၶႃႈ။